ၼင်ႈသင်ႇၶႃႇရႁၢၼ်းၸဝ်ႈလႄႈ တင်းဢၼ်ပဵၼ်တီႈၼင်ႈၵူၼ်းယူဝ်းယူဝ်း ၼႆၸိုင်ၼႆႉ ဢမ်ႇဝႆႉမိူၼ်ၵၼ်ၶႃႈၼႃႇ။ တေလႆႈဝႃႈ ဢၼ်ၼႆႉၵေႃႈ ပဵၼ်လွင်ႈဢၼ်တီႈၼႄၼပ်ႉယမ် ၸၢဝ်းၶိူဝ်းထႆးၶဝ်ဢၼ်ၼိုင်ႈ ၵႂႃႇတူၺ်းၸွမ်းၵၼ်ၶႃႈ။ ဢွၵ်ႇတၢင်းသေၵေႃႈ လႆႈတၢင်းႁူႉၼိုင်ႈဢၼ် ဢၼ်ပဵၼ်တီႈမိူင်းထႆးၼႆႉ ၼႆၸိုင်ၼႆႉ ဢၼ်ၼႆႉတေပဵၼ်တီႈၼင်ႈသင်ႇၶႃႇရႁၢၼ်းၸဝ်ႈၶဝ်ၶႃႈဢေႃႈ။ တေပဵၼ်တီႈၼႆႈၶႃႈၼႃႇ။ ယဝ်ႉၵေႃႈ ပေႃးဝႃႈဢၼ်ပဵၼ်တီႈၼင်ႈၵူၼ်းႁိူၼ်းသမ်ႉ တေပဵၼ်တၢင်းၼႆႉၶႃႈ။ ၶဝ် ယၢင်ႇဢေႃႈ ၵူၼ်းထႆးၶဝ် ၶဝ်တေႁဵတ်းဝႆႉပဵၼ်တီႈပဵၼ်တီႈၸိူင်ႉၼႆၶႃႈ ဢမ်ႇလေႃးၵၼ် တေလႆႈဝႃႈ ၼႆႉၵေႃႈပဵၼ်တၢင်းႁူႉဢၼ်ၼိုင်ႈ ပဵၼ်ၸိူင်ႉၼႆၶႃႈၼႃႇ။ ၸိူင်ႉၼင်ႇမႄႈၶဝ်ၵႆႉဝႃႈ လၵ်း ၼႂ်းဝၢၼ်ႈသၢမ်ပေႇ လၵ်းၵူၼ်းလႄႇသၢမ်ၶႂၢႆး ဢၼ်ဝႃႈမၼ်းၵေႃႈၸႂ်ႈတႄႉၵၼ်ၶႃႈ။ ႁဝ်းၵႂႃႇတၢင်းၼၼ်ႉၵေႃႈ ႁႃႁူႉလွင်ႈတၢင်းၼၼ်ႉ ႁဝ်းၵႂႃႇတၢင်းၼႆႉၵေႃႈ ႁူႉလွင်ႈတၢင်းၼႆႉၶႃႈၼႄႇ။ ဢၼ်ၼႆႉၵေႃႈပဵၼ်တၢင်းႁူႉမႂ်ႇမႂ်ႇ တီႈဢွၵ်ႇတၢင်း တီႈၵႂႃႇၵဵင်းမႆႇႁႆႈၵေႃႈ မီးဝႆႉ တီႈပၢင်ၵႃး တီႈမေႃႇၶျိတ်ႉၼႆႉၶႃႈ။ ၵူၺ်းၵႃႈ ၵႃးႁဝ်းၵေႃႈ ဢမ်ႇပႆႇမႃးလႆႈၼႃႇ တိုၵ်ႉပႂ်ႉၵႃးယူႇ။ ပိူၼ်ႈႁၢင်ႇႁၢႆပႅတ်ႈမူတ်းယဝ်ႉ မိူဝ်ႈၵီႈၼႆႉၵေႃႈ ၸိူဝ်းၼႆႉ တဵမ်ပိၵ်ႉမူတ်း။